ပီႈမႃးဝၼ်း ပီႈမႃးဝၼ်း လုၵ်ႉမႃးၵိၼ်ၶဝ်ႈလႄႈ ႁဝ်းႁဵတ်းၶဝ်ႈၽၵ်းသူဝ်းဢႃႈ။ ၼႆဝႃႈ သူတေၵႂႃႇႁႃပႃ သူတေဢမ်ႇၸဝ်ႉၼႆလႃႈ။ တေဢဝ်မႃးဝႃႈ။ ၽၵ်းမႃးၵေႃႈ မီးၼႆႉလၢႆမွၼ်း။ ပႃၵေႃႈ ပႃတေမိူဝ်ႈၶမ်ႈဝႃး ဢမ်ႇၸႂ်ႈၼႆႉ။ ၸႂ်ႈဝႃႈ ႁဝ်းၶိုၼ်းမႄးၶူဝ်ႈၶိုၼ်းၼၼ်ႉ။ လူဝ်ႇဝႆႉ ၽၵ်းမႃးၵေႃႈ ပိၼ်ႇဢဵၼ်ၵႂႃႇ ပိူၼ်ႈလီၵိၼ်ၼႆမဵဝ်းဢႃႈ။ တဝ်ႈလဝ်ႈၵႂႃႇလူး။ ၵေႃႈသူၵိၼ်သဵင်ႈၼႃႇ မိူဝ်ႈဝႃး။ မၼ်းႁူႉ ပိူၼ်ႈၶႅၼ်းၽိူၼ်ၶဝ်ၼႆႉ မႂ်းၶႅၼ်းပႃးတဝ်ႈလဝ်ႈၵႂႃႇၼႃႇ။ ၵေႃႈ ပိူၼ်ႈဢမ်ႇမီးငိုၼ်းၵႂႃႇသိုဝ်ႉလူး။ ငိုၼ်းၶဝ်ပၼ်မႂ်းမိူဝ်ႈဝႃးၼၼ်ႉၼႃႇ။ ႁဝ်းတေၸၢႆႇၼႂ်းၼႃႈႁိူၼ်းႁဝ်းမူတ်းယဝ်ႉၼႃႇ။ မၼ်းၼႃႇ ဢႃႇလီဢုပ်ႇၼႃႇ မီးၼႂ်းထူင်ႁဝ်းၼႆႉ ၵႂႃႇသိုဝ်ႉမႃး။ ဢႃႈ ပႆႇႁႃႁႃႉ။ ဢိူဝ်ႈ ပႆႇၸွမ်းၵႆႈဢႃႈ။ မိူဝ်ႈၼႆႉ မႄႈႁဝ်းႁႅၼ်းၶဝ်ႈၽၵ်းတူၵ်းလိုၼ်းဢိတ်းၼႃႇ မႃးတူၵ်းလိုၼ်းပႅတ်ႈဢိတ်း။ ၽွမ်ႉမႃး။ ဢိူဝ်ႈ ၽွမ်ႉမႃး ၵမ်း။ မႃး။ ဢၢႆႈမွၼ်း ဢၢႆႈမွၼ်း ၵႂႃႇမႃးၼႄႈ။ ဢၢႆႈမွၼ်းဢႃႈ။ ဢိူဝ်ႈ ယိၼ်းဢဝ်ဢႃႈ။ လဵဝ်သူၼမ်ႉ။ ၼၼ်ႉၼႆႉပႃ။ မၼ်းတေႁဵတ်းၼႃႇ။ ၸၢင်ႈႁဵတ်း ၵႂႃႇၶၢႆၵႄႈၼႃႇ မႂ်းၵေႃႈလႃႈလီႈထၢမ်ၼေႃႈ။ ၵႂႃႇၶၢႆ တႃႇသေ မႂ်းတိုၵ်ႉမႃးထၢမ်။ တေၶၢႆၵႃႈႁိုဝ်ဢေႈ။ ႁၢႆလႆႈမႃး 50,000 ၼႃႇ။ မႂ်းတူၺ်းတူၺ်း ၶၢႆလႃႈ။ ႁၢႆလႆႈမႃးမွၵ်ႈ 50,000 ၼႃႇ။ ဢိူဝ်ႈ ယိၼ်းဝႃႈ ႁဝ်းတေလၢႆႈၶူဝ်းၵမ်း။ မႂ်းတေၵႂႃႇလၢႆႈႁႅင်းလႃႈ ၶၢႆပၢၼ်ၼႆႉၵူၺ်း ၵႂႃႇၵၼ်ၼႆၵူၺ်း မႂ်းတေၵႂႃႇလၢႆႈထႅင်ႈႁႅင်း မၼ်းၼႆၵူၺ်း ၵႂႃႇၼႃႈမႂ်းၼၼ်ႉ။ ၸွင်ႇဝႃႈၼၼ် ႁဝ်းႁဵတ်းၵၢၼ်ႁိုဝ်မႃးတင်းဝၼ်း ႁိုဝ်လႆႈၶႂ်ႈယွႆႈမူတ်းယဝ်ႉၼႃႇ ႁူဝ်ၵေႃႈယုင်ႈယုင်ႈႁႄ။ မႂ်းတေၵႂႃႇႁႃၽူဝ်မႂ်ႇမႃးယဝ်ႉ မီးၽႂ်ဢဝ်မႃးလေႃႇ။ လႆႈယိၼ်းႁၢင်ႈၸိူင်ႉမၼ်းၼႃႇ ၼႅတ်ႈၵႂႃႇၼႅတ်ႈမႃး သူမႃးပၼ်လဝ်ႈၵႂႃႇ။ ပႃၼႆႉ ၵႃႈႁိုဝ်ၼႆၼေႃႈ။ ဢၼ်ၼႆႉ တူဝ် 10,000 ၶႃႈၼႄႇ။ ဢေႃႈ ၵႃႈၵႄႈလႃႇ ဢဝ်လႆႈသိုဝ်ႉသၢမ်တူဝ်ၼႆႉ ၸၢင်ႈၶျေႃႉ။ ၸၢင်ႈၶျေႃႉၶႃႈ မၼ်းႁႃယၢပ်ႇဝႆႉဢေႃႈ။ ပဵၵ်ႉၵႃႈလႃႇ။ ဢိူဝ်ႈ ဢဝ်တူဝ်ငႆႈ ဢဝ်ပႃးၼႆၵေႃႈ။ ပႃၸိူင်ႉႁိုဝ်လၢႆမႃးၼေႃႈ။ ဢေႃႈ မီးပႃလုၵ်း။ ၶၢႆၸိူင်ႉႁိုဝ်။ ၶၢႆတူဝ် 10,000 ၶႃႈဢႃႈ။ ယွမ်းဢိတ်းလႆႈႁႃႉ။ ယွမ်းလႆႈၶႃႈ။ ၵႃႈဝႆႉၼေႃႈ။ ဢေႃႈ။ ဢေႈ ၼွင်ႉမွၼ်းမႃးႁေ ပႃးမႃးသင်ၼႆလႃႇ ၼွင်ႉမွၼ်း၊ ၸွင်ႇပႃးၽၵ်းၵပ်းႁႃႉ။ မီး ဢမ်ႇလႆႈသိုဝ်ႉသင်မႃး၊ မီးၶွပ်ႈၶွပ်ႈၶႅပ်ႈၶႅပ်ႈၵူၺ်း ၵမ်ႈၶၢင်ႇဢဝ်မႃးပၼ်။ ဢိူဝ်ႈ ယဝ်ႉ သူငိုၼ်း။ ငိုၼ်းမႃးႁၢမ်ႈတဵမ်လႆႈမွၼ်း။ လဵဝ် ၽၵ်းၵပ်းလဝ်ႈ သုၼ်ယွၼ်းမႃးၵေႃႈ။ ၵႂႃႇလၢတ်ႈမႃး ဢမ်ႇယိၼ်းၼႃႇ၊ ငိုၼ်းမႃးဢမ်ႇတဵမ်ၼႆ မိူဝ်ႈၵႆႈၼႆႉ မႂ်းမႃးပၼ်ၵႂႃႇၼႃႇ။ ဢႃႈ ႁဝ်းပၼ်သူမူတ်းယဝ်ႉလူး။ မႂ်းၵႂႃႇပႅတ်ႈၵႂႃႇလႄႈ။ မႂ်းပၼ်ၽႂ်ထႅင်ႈၼႃႇ၊ မႂ်းၵႂႃႇလဵင်ႉၵုၼ်ၸႂ်မႃးယဝ်ႉၼႃႇ။ ဢူၺ်း သူၸၢင်ႈဝႃႈၼၼ်။ ႁဝ်းၶၢႆလႆႈမႃးၵႃႈႁိုဝ်ၵေႃႈ ႁဝ်းမႃးပၼ်သူမူတ်းၵၼ်ၼႃႇၼၼ်ႉ။ ႁဝ်းဢဝ်သိုဝ်ႉမႃး။ မႂ်းၵႂႃႇမႃးမွၼ်ႇၼႆႉ မႂ်းထၢင်ႇၵဝ်ငိူဝ်ႈဢႃႈ။ လဵင်ႉမႂ်းမႃးဝွၼ်းၼႃႇ မႂ်းၵႂႃႇမႃးၶိုၼ်းၼႃႇ။ ဢိူဝ်ႈ လၢတ်ႈတေႃႇၵၼ်လီလီသေၵေႃႈ ႁႂ်ႈမိူဝ်းဢဝ်ၼႃႇ။ မႄႈယိင်းႁၢင်ႈ မႄႈယိင်းမဵဝ်းမႂ်းၼႆႉဢႃႈ ၵႂႃႇတၢင်းဝၢၼ်ႈၼႆႉၵေႃႈ ငိုၼ်းၵေႃႈဢမ်ႇတဵမ်၊ လဝ်ႈၵေႃႈ ဢမ်ႇသိုဝ်ႉမႃးယဝ်ႉၼႆ။ ၵူၼ်းၸၢႆးတၢင်ႇၵေႃႉလႆႈယွၼ်းၵိၼ်ၽၵ်းၵပ်းလႄႈ မႂ်းၵေႃႈၼႅတ်ႈၶႅၼ်းၼႆၼႃႇ။ ၵႂႃႇမႃးၶိုၼ်းၼႃႇ၊ ငိုၼ်းၵေႃႈ မႂ်းၵေႃႈႁႃမႃးႁႃတဵမ်လႆႈ၊ လဝ်ႈၵေႃႈလိုမ်း ဢေႈၼႆႉ ၶွင်မၼ်းယႂ်ႇၼႃႇ။ ဢိူဝ်ႈ ၼႃႇ လူင်းၵၼ်ၼႃႇ၊ ၵေႃႈလၢတ်ႈမႃးၼႆႉ မၼ်းယႂ်ႇၼႃႇ။ ၵေႃႈႁဝ်းမႃးပၼ်သူမူတ်းလူင်းဢိူဝ်ႈ။ မၼ်းတဵမ်လႃႈ၊ မၼ်းၵေႃႈပႅတ်ႈလၢႆလၢႆၼႃႇ၊ မႃးပၼ်ၵူၼ်းၸၢႆးလႃႈ၊ မၼ်းမႃးၵေႃႈမႃးလူင်း။ ႁဵတ်းၼႆ ပွႆႇဝႆႉ။ ႁႃး။ ပွႆႇ။ ဢိူဝ်ႈ ၵေႃႈလၢတ်ႈမႃးၼႃႇ၊ မၼ်းႁႃငိုၼ်းမႃးပၼ်ႁႂ်ႈၵဝ်လႆႈလႃႈ၊ မၼ်းၵေႃႈပၼ်ၵူၼ်းၸၢႆးလႆႈလႃႈ။ ႁဝ်းၸင်ႇၵႂႃႇပၼ်ၵူၼ်းၸၢႆးတီႈလႂ် သူၸဝ်ႈဝႃႈၼႃႇ။ ဢေႈၼႆႉ ယုမ်ႇလၵ်းလႄႈ မႃးၵႂႃႇ မႃးၵႂႃႇႁႃမႃးၶိုၼ်းႁႂ်ႈလႆႈၼႆႉ။ မႂ်းမၼ်းလႆႈမႃးမႃး လဵဝ် ၶဝ်ႈမႃးၶိုၼ်းႁႂ်ႈၶိုၼ်းၼေႃႈ။ မႃးၵႂႃႇ ႁႃမႃးၶိုၼ်းႁႂ်ႈလႆႈ။ မိူဝ်ႈၽုၵ်ႈၼႆႉၵေႃႈ လႆႈမီးၶဝ်ႈၽၵ်းၼႆႉ တေမီးဝႆႉ ဢၼ်ၽၵ်းဢၼ်ၶူဝ်ႈၵွႆးၵွႆးၼႃႇ ၶၢင်ႇပွင်းၶူဝ်ႈႁေ ၼႆၼႃႇ၊ ယဝ်ႉၵေႃႈ တေမီးၽၵ်းၶဵဝ်ဢုပ်ႉႁေ ၼႆၼႃႇ ဝၼ်းသိၼ်မိူဝ်ႈၽုၵ်ႈၼႃႇ ယွၼ်ႉၼၼ်လႄႈ။ မႄႈ မႄႈ ပိုတ်ႇၽၵ်းတူၶႃႈဢိတ်း။ ဢိူဝ်ႈ ပဵၼ်သင်လႃႇလုၵ်ႈ။ ႁႆႈဢႃႈၼႃႇ ႁႂ်ႈႁႆႈလူင်းမႃးၼႃႇ။ လုၵ်ႈပဵၼ်သင်ၶဝ်ၼၼ်ႉၼႄႇ။ ဢဝ်ႁဵတ်းသင်တင်းလုၵ်ႈ။ မႃးၵေႃႉလဵဝ်ဢႃႈ။ ဢေႃႈ မႃးၶႃႈၵေႃႉလဵဝ်ဢႃႈ။ လုၵ်ႈ ႁဵတ်းသင်လႄႈ လုၵ်ႈႁႆႈပေႃးထၢၼ်ႇၼၼ်ႉၼႃႇၼႄႇ။ ႁႂ်ႈႁဵတ်းသင်တင်းလုၵ်ႈ။ မၼ်းယမ်ၶႃႈ လုၵ်ႈမိူဝ်းၶႃႈ ပေႃးၵႂႃႇမႃးမၢတ်ႈမူတ်း။ ဢိူဝ်ႈ ၸၢင်ႈႁဵတ်းၼၼ်ၼႃႇၼႄႇ။ ၽူဝ်မေးၵၼ် ၽိတ်းၵၼ်ပေႃးထၢၼ်ႇၼၼ်ႉလႄႈ။ ၽိတ်းၶႃႈၼႃႇ။ ၽူဝ်မေးၵၼ်ၵေႃႈ ယဝ်ႉဝႃႈ မိူဝ်ႈၵႄႈလိတ်ႈပၼ်ႁႃၸွမ်းၵၼ်ၼႃႇ လုၵ်ႈဢိူၺ်း၊ ယႃႇပေပၢႆႈၵၼ်မႃးႁဵတ်းၼၼ် မၼ်းဢမ်ႇလီ။ ၵမ်းပိူၼ်ႈသီးသွမ်းႁဝ်းဢိူဝ်ႈ ၸွမ်းႁိမ်းႁွမ်းၼႆႉ မၼ်းဢမ်ႇလီ။ ပိူၼ်ႈၼမ် ပိူၼ်ႈယိၼ်းသဵင်ႁဝ်း ပိူၼ်ႈၶၢႆႉထိုင်ၸိုဝ်ႈႁဝ်း မၼ်းဢမ်ႇလီၵူၺ်း လုၵ်ႈဢိူၺ်း။ ႁဝ်းပွင်မိူဝ်းၶိုၼ်းၼႄႇ ၼေႃႈ၊ ပွင်မိူဝ်းၼႄႇ။ ၶႃႈယုၼ်း ၶႃႈယုၼ်းယူႇၼႆႉ ဢမ်ႇလႆႈၶႃႈ။ ယူႇတီႈလႂ်တႄႉ မၼ်းဢမ်ႇလီၼႃႇ လုၵ်ႈ။ ၶမ်ႈၶိုၼ်းၼႆႉ မၼ်းဢမ်ႇလီ ၽိတ်းမေႃးၵၼ် ပဵၼ်ၽူဝ်မေးၵၼ်။ ပွင်မိူဝ်းၼႄႇ။ ၶႃႈဢမ်ႇလႆႈဝႃႈ။ မၼ်းပဵၼ်သင် မၼ်းပဵၼ်သင်။ ပေႃးလုၵ်ႈမႃးႁဵတ်းၼၼ်ၼႆ ၽူဝ်မေးၵၼ် ႁႂ်ႈၵႄႈလိတ်ႈၶႆႈပၼ်ႁႃပၼ်ၵၼ်လႆႈလႃႇ လုၵ်ႈဢိူၺ်း။ မိူဝ်းၶိုၼ်းၼႄႇ ၼေႃႈ။ ဢိူဝ်ႈ မိူၼ်မႄႈသူဝႃႈၼၼ်ႉၼႃႇ၊ ၶမ်ႈၼႆႉတႄႉ မိူဝ်းၼွၼ်းႁိူၼ်းၵွၼ်ႇၼႄႇ။ ၽူဝ်မေးၵၼ် ၽိတ်းမေႃးၵၼ် ၶမ်ႈၶိုၼ်း မၼ်းဢမ်ႇလီ။ ၵႂႃႇလႃႈ ၵႂႃႇလႃႈ လုၵ်ႈဢိူၺ်း။ လုၵ်ႉၵႂႃႇ လုၵ်ႉမႃးဝႃႈ။ ၵႂႃႇ။ ပီႈမႃးဝၢၼ်း ပီႈမႃးဝၢၼ်း မႃးပိုတ်ႇၽၵ်းတူႁဝ်းလႄႈ ပီႈမႃးဝၢၼ်း။ ဢဝ် ပွၵ်ႈမႃးႁႃႉသူ။ ဢိူဝ်ႈ မႃးႁွတ်ႈယဝ်ႉဢႃႈ။ ဢိူဝ်ႈ ႁဝ်းၵေႃႈတေႁဵတ်းၶဝ်ႈၽၵ်းယဝ်ႉ တေႃႈလဵဝ်ၼႆႉၼႆႉ။ ၵိၼ်ၶဝ်ႈၵွၼ်ႇလႄႈ ပဵၼ်ၼႆၵေႃႈ။ ဢိူဝ်ႈ။ လိုဝ်ႈႁိူဝ်ႉလိုဝ်ႈၸႂ်ၵမ်းလႄႈ။ ႁဵတ်းၽၵ်းလၢႆလၢႆၵႂႃႇၼႄႇ။ ဢိူဝ်ႈ ၵႃႈႁိူၼ်းၵေႃႈ မီးၶဝ်ႈၶႆႇၶူဝ်ႈၵူၺ်းၼႃႇ။ ဢိူဝ်ႈ ယဝ်ႉတင်းၼိူဝ်ႉမူႁႄႈဢိတ်း။ ဢိူဝ်ႈ။ ဢၼ်ၼၼ်ႉၵေႃႈ မီးၽၵ်းၼမ်လူး။ ဢေႃႈ ယဝ်ႉႁိုဝ် ငိုၼ်းသူ။ ပဵၼ်ႁိုဝ်ၽွင်ႈမၼ်းၼႆႉ။ ၶၢႆပႃၵေႃႈ သူဝႃႈႁႂ်ႈလႆႈမႃး 50,000 မၼ်းလႆႈၵူၺ်း။ မၼ်းပဵၼ် ဢဝ် မၼ်းၵႃႈၼႃႇ ၵူၼ်းမႃးထၢမ်တႄႉၵေႃႈၼမ် ႁဝ်းၵေႃႈလႆႈယွမ်းယွမ်းႁႂ်ႈၶၢႆမႃးၼၼ်ႉ။ မိူဝ်ႈၵႆႈႁဝ်းသိုဝ်ႉမႃး ၼမ်ႉမီႇၼမ်ႉမၼ်းႁေ တင်းၶဝ်ႈသၢၼ်ႁေၼၼ်ႉ တေႃႈၼင်ႇၶဝ်ႈသၢၼ်ႁဝ်းၼၼ်ႉ ပႆႇလႆႈၸၢႆႇၵႂၢင်ႈၵွၼ်ႇၼၼ်ႉ။ ဢေႃႈ ပေႃးၸိူင်ႉၼႆၵေႃႈ မိူဝ်ႈၽုၵ်ႈသူၵႂႃႇၸၢႆႇပၼ်ႁေလႄႈ။ ဢိူဝ်ႈ။ ၵဵပ်းဝႆႉႁေလႄႈ ပၼ်ၼႆ။ ၵိၼ် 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 ၵမ်းတေၵတ်းမူတ်းဢႃႈ။ ႁိူဝ်ႉ သင်ၵိၼ်လႄႈ ၶႆႇၵႆႇ။ ဢေႃႈ ၸဝ်ႈမူဝ်ႇဢႃႈ။ ၶႆႇၵႆႇ မီးသွင်ႁူၺ်ႇၵူၺ်းၼိုင်ႈ လႄႈၵေႃႈ ႁူၺ်ႇၵူၺ်း ဢိူဝ်ႈ။ ဢေႃႈ လႆႈ ဢူဝ်ႈ ၶဝ်ၶိုၼ်းဝႄႉသိုဝ်ႉမႃးထႅင်ႈ။ ဢိူဝ်ႈ လီယဝ်ႉဝႃႈ ပၼ်ၼႆ။ ယဝ်ႉ သူၵေႃႈၵိၼ်ၽွင်ႈၼႆ ၵႃႇၽရဝ်း။ ၸႂ်ႈမႃး။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းသိၼ်ၼႆႉ လူဝ်ႇလုၵ်ႉၸဝ်ႉဢိတ်းၼေႃႈ၊ လူဝ်ႇၵႂႃႇတၢင်ႇသွမ်းတၢင်ႇပၢၼ်း သူၵေႃႈ လူဝ်ႇလုၵ်ႉၸဝ်ႉဢိတ်းၼႃႇ။ ယၢမ်းလူဝ်ႇၵႂႃႇလူႇလၢႆလၢႆတီႈ ႁဵတ်းၼႆၼၼ်ႉၼႃႇ။ မီးၽၵ်းသွမ်းႁၢင်ႈၽွင်ႈဢႃႈၼႄႇ မႄႈသူၼႄႇ။ မီးၽၵ်းႁၢင်ႈၼႆႉ မီးၽၵ်း ဢၼ်ၼႆႉၼႃႇ ၽၵ်းမုင်ႈၵူဝ်ႈ ဝႃႈၸိူင်ႉၼႆၼၼ်ႉၼႃႇ။ ယဝ်ႉၵေႃႈ ၼေႃႇၸေႃးၽဵတ်း ႁဵတ်းၼႆၼၼ်ႉၼႃႇ။ မႃးဝၼ်းၵေႃႈ လီဢွင်ႇၵႂႃႇယူႇ။ ၼႃႈတႃလီဢဝ်ၵႃႈ ပေႃးဢမ်ႇႁူႉတူဝ်ၵေႃႈ။ မႄႈ မႄႈ ၸွင်ႇပႃးၼွၼ်းႁူဝ်ၶႃႈ။ ဢိူဝ်ႈ ပႄႉမႃးၶမ်ႈလႃႈလုၵ်ႈ။ မႃးတၢင်းၼႂ်းႁိူၼ်းၵွၼ်ႇ။ ဢေႃႈ ၶဝ်ႈမႃးၵွၼ်ႇၼႄႇ မႃးၼင်ႈၵွၼ်ႇၼႄႇ။ ဢေႃႈ ဢေႃႈ။ ၼင်ႈၵွၼ်ႇ ၼင်ႈၵွၼ်ႇ။ ပဵၼ်သင်လႃႇလုၵ်ႈ ၼႃႈတႃလုၵ်ႈၵေႃႈ ဢမ်ႇၸိုၼ်ႈသင်ၼႆ။ ဢမ်ႇပဵၼ်သင်ၶႃႈမႄႈ၊ ၶႃႈတိုၵ်ႉၵႂႃႇၵၢတ်ႇမႃးႁေၵေႃႈ မႃးထိုင်ႁိူၼ်း မိူဝ်ႈၵႆႈႁေ ယဝ်ႉၵေႃႈ ၶႃႈၶုၵ်းၸႂ်လႆႈဝႃႈ မိူဝ်ႈၽုၵ်ႈပဵၼ်ဝၼ်းသိၼ် ၶႃႈၵေႃႈလႆႈၵဵပ်းမွၵ်ႇမႃးၽၢၵ်ႇမႅဝ်းၼၼ်ႉၼႃႇ။ ဢိူဝ်ႈ ၼၼ်ႉၼႃႇ လႆႈၵုသူဝ်ႇမိူၼ်ၵၼ်လုၵ်ႈဢိူၺ်း။ မႄႈၵေႃႈထၢင်ႇဝႃႈ သူၽိတ်းမေႃးၵၼ်ၼႆလႄႈ မႃးၼႆ ၼႂ်းၵၢင်ၶမ်ႈၵၢင်ၶိုၼ်းၼႃႇ။ ၸွင်ႇလုၵ်ႈလႆႈၵိၼ်ၶဝ်ႈမႃးတူၺ်းႁႃႉ။ ၵိၼ်မႃးဢေႃႈ ပီႈမႃးဝၼ်းႁဵတ်းၽၵ်းပႆၶၢဝ်ႇဢႃႈ။ မိူဝ်ႈၼႆႉၵေႃႈ မီးႁဵတ်းၽၵ်းဝၢၼ်ၼႃႇ ဝၢၼ်ၼၼ်ႉၼႆႉ မီးၵေႃႈ မႃးဝၼ်းၼႃႇ ပဵၼ်ႁိုဝ်ၽွင်ႈၼႆႉ ၵူၼ်းလီမႃးႁႃႉ။ ဢေႃႈ ၸူဝ်ႈဝၢင်းၼႆႉတႄႉၵေႃႈ မၼ်းပေႃးၵိၼ်လဝ်ႈၵၼ်ၼေႃႈၶႃႈ လီမႃးဢေႃႈ။ ဢိူဝ်ႈ မီးလွင်ႈသင်ၵေႃႈ မႃးႁႃႁႃးတင်းမႄႈသူလႄႈ။ ႁိူၼ်းၼႆႉၵေႃႈ ပဵၼ်ႁိူၼ်းလုၵ်ႈၵူၺ်းၵေႃႈ မႃးမိူဝ်ႈလႂ်ၵေႃႈလႆႈၼႃႇ။ ဢေႃႈ ဢေႃႈ။ ဝၼ်းၼၼ်ႉၵေႃႈ မိူဝ်ႈၽုၵ်ႈၵေႃႈ မိူဝ်းလူႇမိူဝ်းၶဝ်ႈ မိူဝ်းၶိုၼ်ႈၸွမ်းၸွမ်းၵၼ်ၼၼ်ႉၼႃႇ။ ဝၼ်းသိၼ်ၼႆႉၼၼ်ႉၼႃႇ လုၵ်ႈၵေႃႈၼွၼ်းၼႆယဝ်ႉဢေႃႈ။ ဢေႃႈ ၵမ်းပီႈမႃးဝၼ်း တေမႃးႁပ်ႉၶႃႈၵူၺ်း ၼွၼ်းၼေႃႈၶႃႈယဝ်ႉ။ ႁဵတ်းၼၼ်ၼႃႇ။ ဢေႃႈ။ ဢိူဝ်ႈ ၼၼ်ႉၼႃႇ ပေႃးသူၼိုင်ႈပႃး မႄႈၵေႃႈၸႂ်ၸွမ်းသူ ၵူဝ်သူၽိတ်းမေႃးၵၼ်။ လီယဝ်ႉဝႃႈ လီယဝ်ႉဝႃႈ လုၵ်ႈဢိူၺ်း မႄႈၵေႃႈယိၼ်းၸူမ်းၸွမ်းမၼ်းၼႃႇ။ ဢေႃႈ လႆႈၽိတ်းၵၼ်ၶႃႈ။ ႁဵတ်းႁိုဝ်မႃး မိူဝ်ႈၵႆႈၼႆႉ။ မိူဝ်ႈၵႆႈတႄႉၵေႃႈ ၶႃႈပႆမႃးၵူၺ်းဢေႃႈ ၶႃႈပႆမႃးၵူၺ်းၶႃႈၵူၺ်းဢေႃႈ။ တူင်ႇဝူင်း တေၵႂၢင်ႈယၢၼ်လွင်ႈႁဵတ်းႁၢႆႉၸႃႉၼၼ်ႉ ၸင်ႇလႆႈဢဝ်ၶေႃႈမုၼ်းဢၼ်ပဵၼ်ဝႆႉၼႂ်းတူင်ႇဝူင်းႁဝ်းၶႃႈ မႃးပိုၼ်ၽႄႈပၼ်ၶႃႈဢေႃႈ။ ပီႈၼွင်ႉႁဝ်းၶႃႈတေႁၼ်ယူႇဝႃႈ ၽွၼ်းတုမ်ႉယွၼ်ႈလွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေးၼႆႉ မၼ်းႁၢဝ်ႈႁႅင်းၵႃႈႁိုဝ်။ ၵွပ်ႈၼႆ တူင်ႇဝူင်းလႄႈသင် ၵူၼ်းၼႂ်းႁိူၼ်းလႄႈသင် ပေႃးပဵၼ်မေးၼၢင်းလႄႈသင် ၽႂ်သေဢမ်ႇဝႃႈ သင်ထူပ်းၺႃးထူပ်းႁၼ်လွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေးၸိုင် ႁႂ်ႈၶဝ်ႈၸွႆႈထႅမ်။ ယႃႇၵုမ်ႇလၢတ်ႈဝႃႈ ၾႆးၼႂ်းႁိူၼ်းယႃႇဢဝ်ဢွၵ်ႇတၢင်းၼွၵ်ႈ ၾႆးတၢင်းၼွၵ်ႈယႃႇဢဝ်ၶဝ်ႈၼႂ်းႁိူၼ်းၼႆသေ ပွႆႇႁႂ်ႈမီးလွင်ႈႁဵတ်းႁၢႆႉၸႃႉသိုပ်ႇပဵၼ်ၵႂႃႇထႅင်ႈၼႆၶႃႈ။